မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းပၼ်ႁႃပတိၶၢတ်ႈ ၽူႈၼမ်းသႃႇသၼႃႇလႄႈ ၸွမ်ၸိုင်ႈ တေႃႇၼႄႇထရမ်ႉ ၼႆၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးယဝ်ႉၵေႃႈ မီးၵူၼ်းဢွၵ်ႇမႃးလၢတ်ႈလႄႈ ထတ်းသၢင်တင်းၼမ်တင်းလၢႆၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ တီႈတႄႇပၼ်ႁႃပတိၶၢတ်ႈ မိူဝ်ႈဢွၼ်ၼႃႈၼႆႉၶႃႈ ယူႇတီႈ သူမ်တဵတ်ႉၽြႃးသၼ်တပႃႇပႃႇ လေႇဢူဝ်ႇထီႉ 14 ၶႃႈ ၽူႈၼမ်းသႃႇသၼႃႇၶရိတ်ႉရူဝ်ႇမၼ်ႇၶႃႇထေႃႇလိၵ်ႉၼႆၶႃႈ လႆႈဢွၵ်ႇမႃးတုၵ်းယွၼ်းႁႂ်ႈ ၵူႈပႃႈၵူႈၾၢႆႇၼႆႉ ႁႂ်ႈလႆႈဝႆႉၸႂ်ၵတ်းၸႂ်ယဵၼ် မီးလွင်ႈယိူၼ်ႉၵၼ်တေႃႇၵၼ်သေၵေႃႈ ဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈဢမေႇရိၵၢၼ်ႇၼႆႉ ၵိုတ်းလွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉၼႆၶႃႈ။ လၢတ်ႈဝႃႈ လွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉၼႆႉ မၼ်းတေပိၵ်ႉတၢင်းပၢႆးမၢၵ်ႈမီးလႄႈ တေၸၢင်ႈတိူဝ်ႉၶိုၵ်ႉတေႃႇဢသၢၵ်ႈသၢႆၸႂ်ၵူၼ်းတီႈဢၼ်ၶဝ်ဢမ်ႇမီးတၢင်းၽိတ်းဢီႈသင် မၼ်းပဵၼ်ဝူတ်ႈပဵၼ်ၵၢမ်ႇၼႆဢေႃႈ။ ၵမ်းၼႆႉ တွၼ်ႈထီႉ 2 ၶႃႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လႆႈဢွၵ်ႇမႃးတွပ်ႇလၢတ်ႈၵမ်းလဵဝ်ၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆႉ ၸွမ်ၸိုင်ႈထရမ်ႉၶႃႈ ၵေႃႈလႆႈလၢတ်ႈတီႈသိုဝ်ႇ ပေႃးယဝ်ႉၵေႃႈ တႅမ်ႈတၢင်ႇတၢင်းသိုဝ်ႇတူင်ႇၵူၼ်းၼၼ်ႉၶႃႈၼႃႇၼေႃႈ ဝႃႈ ၸဝ်ႈၼႆႉ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ် ၵဵဝ်ႇလူၺ်ႈလွင်ႈႁၢဝ်ႈၵႅမ်ၶွင်လုၵ်ႈလုမ်ႈၾႃႉလူင်ၼႆႉ လႄႈ ၸဝ်ႈဝူၼ်ႉၽိတ်းယဝ်ႉၶႃႈၼႆၼေႃႈ။ တီႈဢၼ်ၵႂႃႇယူႇၾၢႆႇဢီႇရၢၼ်ႇ တီႈဢၼ်ၵႂႃႇႁၼ်ၸႂ်လႄႈ ဢီးလူဢီႇရၢၼ်ႇၼၼ်ႉၼႃႇၼေႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ ဢီႇရၢၼ်ႇၶဝ်ၼႆႉ ပဵၼ်မိူင်းတီႈဢၼ်ၵမ်ႉထႅမ် ၾၢႆႇၵေႃႇၵၢၼ်ႁၢႆႉဢေႃႈ ဝႃႈၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈတီႈဢၼ်ၶႃႈလႆႈလၢတ်ႈလႆႈဝႃႈၵႂႃႇတီႈၸဝ်ႈၼၼ်ႉ ၶႃႈၵေႃႈတေဢမ်ႇယွၼ်းၼွမ်းၵၼ်ႇတေႃးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ၶႃႈႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၶႃႈၵႅတ်ႇၵင်ႈပၼ် ၸၢဝ်းဢမေႇရိၵၢၼ်ႇလႄႈ ၸၢဝ်းလုၵ်ႈလုမ်ႈၾႃႉ ႁႂ်ႈလႆႈပူၼ်ႉလွတ်ႈၽေးၼိဝ်းၶလီးယႃးၶွင်ဢီႇရၢၼ်ႇ ဝႃႈၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈထႅင်ႈဝႃႈ ၸဝ်ႈၼႆႉၵိုင်ႇလီ ဝူၼ်ႉၶူင်သၢင်ႈႁဵတ်းသၢင်ႈၼႂ်းဝႃႇတီႇၵၢၼ်ႇ ၵူၺ်းလွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈပၢင်တိုၵ်းဢၼ်ပဵၼ်ဝႆႉယူႇၸိူဝ်းၼႆႉတႄႉၵေႃႈ ပွႆႇပၼ်ႁႂ်ႈၶႃႈႁဝ်းၶပ်းၶိုင်ၸတ်းၵၢၼ်ၵႂႃႇၶႃႈ ဝႃႈႁဵတ်းၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၸၢဝ်းၶႃႇထေႃႇလိၵ်ႉၶႃႈ ၽူႈၼမ်းသႃႇသၼႃႇၼႂ်းလၢႆဝၢၼ်ႈလၢႆမိူင်းၶႃႈၼေႃႈ ပိူၼ်ႈၵေႃႈၼႄၾၢင်ႁၢင်ႈဢမ်ႇပဵင်းပေႃးႁၢၼ်ႉၸႂ် ၵဵဝ်ႇၵပ်းလူၺ်ႈလွင်ႈၼႆႉ တႄႉတႄႉဝႃႈဝႃႈၶႃႈ။ ၸိူဝ်းၶဝ်တႄႉၵေႃႈ ႁၼ်ထိုင်ဝႃႈ ၸွမ်ၸိုင်ႈထရမ်ႉၼႆႉ ဢမ်ႇမီးလွင်ႈၼပ်ႉယမ်ၼပ်ႉထိုဝ်တေႃႇ ၽူႈၼမ်းၾၢႆႇသႃႇသၼႃႇသုင်သုတ်းၼႆဢေႃႈ။ မႃးထႅင်ႈၶႃႈ သူမ်တဵတ်ႉၽြႃးသၼ်တႃႇပႃႇပႃႇလေႇဢူဝ်ႇၼႆႉၶႃႈ တေလႆႈဝႃႈပဵၼ်ၸဝ်ႈဢမေႇရိၵၢၼ်ႇ ၸဝ်ႈႁႅၵ်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢွၵ်ႇမႃးလၢတ်ႈ ယဝ်ႉၵေႃႈ သၢၼ်ၶတ်းလွင်ႈပၢင်တိုၵ်းၶႃႈၼေႃႈ ဝူင်ႈၵၢင်ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇ မႃးယူႇၶိုၵ်ႉၶိုၵ်ႉယႂ်ႇယႂ်ႇ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼေႃႈ သင်ဝႃႈၶႃႈႁဝ်းလႆႈၸႂ်ႉထွႆၵႂၢမ်းၶေႃႈလႂ် တီႈဝႃႈမၼ်းဢမ်ႇပေႃးၵိုင်ႇလႅပ်ႈၼႆၵေႃႈ ယွၼ်းၼွမ်းဢိတ်းၼိုင်ႈၼႆၶႃႈၼႃႇ။ ဢေႃႈ ပီႈၼွင်ႉႁဝ်းၶႃႈ တီႈဢၼ်ၼပ်ႉယမ်သႃႇသၼႃႇၶရိတ်ႉဝႃႈသင်ဝႃႈၸိူင်ႉၼႆၵေႃႈ ယိင်ႈၶႅၼ်းတေႁူႉလီၼၼ်ႉၶႃႈၼႃႇၼေႃႈ။ ၵေႃႈၸိူင်ႉၼင်ႇဝႃႈၼၼ်ႉၼေႃႈၶႃႈ ပၢင်တိုၵ်းပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်သမ်ႉပေႃးတေမီးမႃးလွင်ႈငမ်းယဵၼ်ဝႆးဝႆးၼႆသေၵေႃႈ ၸဝ်ႈၵေႃႈဢွၵ်ႇမႃးလၢတ်ႈမႃးၾၢင်ႉမႃးႁၢင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸွမ်ၸိုင်ႈထရမ်ႉတႄႉၵေႃႈ ဝႃႈၵႂႃႇၸိူင်ႉႁဝ်းၶႃႈထွမ်ႇမႃးမိူဝ်ႈၵႆႈၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ မႃးတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးဢိတ်းၼိုင်ႈၶႃႈ။ သၢႆငၢႆငဝ်းလၢႆးလုၵ်ႈလုမ်ႈၾႃႉၵေႃႈ တေပဵၼ်ႁိုဝ်ပဵၼ်ႁႃၵႂႃႇတႄႉ ႁဝ်းၵေႃႈဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢွၼ်တၢင်းတီႈႁဝ်းၶႃႈတေမႃးၶၢဝ်ႇတီႈၼႂ်းမိူင်းတႆးၼႆႉၶႃႈၼေႃႈ ႁဝ်းၶႃႈတေၶိုၼ်းၵႂႃႇထွမ်ႇထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇ ၸဝ်ႈၽူႈၼမ်းသႃႇသၼႃႇၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးသႄႉသွမ်းတေႃႇပၢႆးဝူၼ်ႉၸွမ်ၸိုင်ႈထရမ်ႉမိူၼ်ၵၼ် တီႈဢၼ်လၢတ်ႈဝႃႈ တေၵႂႃႇႁဵတ်းႁၢႆႉလၢင်ႉပႅတ်ႈ ဢၼ်ပဵၼ်ပိုၼ်ႉတီႈၵဝ်ႇၵႄႇၵိုၵ်းပိုၼ်း ဢၼ်ပဵၼ်တီႈမိူင်းဢီႇရၢၼ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၸဝ်ႈလၢတ်ႈဝႃႈပဵၼ်လွင်ႈတီႈ ယွမ်းႁပ်ႉဢမ်ႇလႆႈ ၵဵဝ်ႇၵပ်းလွင်ႈပၢႆးဝူၼ်ႉလႄႈ လွင်ႈဢၼ်တီႈတေႁဵတ်းသၢင်ႈလွင်ႈၸိူဝ်းၼႆႉတေႃႇဢီႇရၢၼ်ႇဝႃႈၼႆဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းပၢင်တိုၵ်းၼႆႉ ပွၵ်ႈၵမ်းၼႆႉတႄႉၵေႃႈ မၼ်းၸႂ်ႈလႄႈဝႃႈပဵၼ်လွင်ႈၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၶႃႈၼေႃႈ။ မၼ်းတိုၵ်ႉၶႂၢၵ်ႈၵႂႃႇပဵၼ်လၢႆလၢႆမဵဝ်း လၢႆလၢႆလွင်ႈယဝ်ႉ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ ပီႈၼွင်ႉၶႃႈ လူဝ်ႇႁၼ်ဝႃႈပဵၼ်ႁိုဝ်ပဵၼ်ႁႃၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ပဵၼ်တီႈမိူင်းတႆးၼႆၶႃႈဢေႃႈ။ ၽေးၵိုင်ႉၵၢင်ႉၶႃႈ ၽေးၵိုင်ႉၵၢင်ႉ ၵႃးပိၼ်ႈသွင်လမ်း ၼႂ်းဝၼ်းလဵဝ် လူႉသဵင်ႈသၢႆၸႂ်ၵႂႃႇၵဝ်ႈၵေႃႉ မၢတ်ႇၸဵပ်း 20 ပၢႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ဝၼ်းလဵဝ်ၵူၺ်းၶႃႈ တီႈၼႂ်းမိူင်းတႆးပွတ်းႁွင်ႇၼၼ်ႉ ပဵၼ်ၽေးၵိုင်ႉၵၢင်ႉ ၵႃးပိၼ်ႈၵႂႃႇသွင်ပွၵ်ႈ ၼႂ်းၸႄႈဝဵင်းလႃႈသဵဝ်ႈ လႄႈ ၸႄႈဝဵင်းၵူတ်ႉၶၢႆ မီးၵူၼ်းလူႉသဵင်ႈသၢႆၸႂ်ၵဝ်ႈၵေႃႉ မၢတ်ႇၸဵပ်း 20 ပၢႆၼႆဢေႃႈ။ တီႈၸႄႈဝဵင်းၵူတ်ႉၶၢႆၼၼ်ႉ လႆႈပဵၼ်ၵႂႃႇတီႈဝၢၼ်ႈပၢင်ၸလွပ်ႈ ဢၼ်မီးၼႂ်းၵႄႈ ၸႄႈဝဵင်းၵူတ်ႉၶၢႆ လႄႈ ၸႄႈဝဵင်းၼမ်ႉၽၵ်းၵႃ မိူဝ်ႈယၢမ်းၵၢင်ၼႂ် မွၵ်ႈ 10 မူင်းပၢႆ။ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵႃးလမ်းၼၼ်ႉ မီးၸိုဝ်ႈဝႃႈ သူၺ်ႇပွၵ်ႉၵၢၼ်ႇ လုၵ်ႉတီႈဝဵင်းလိူဝ်ႇ မုင်ႈၼႃႈၸူးဝဵင်းမူႇၸေႊ လႅၼ်လိၼ်မိူင်းၶႄႇ မီးၵူၼ်းၶီႇၵႃးမႃးၸွမ်းၼႆႉ 18 ၵေႃႉ ပႃးတင်းၵူၼ်းႁေႃႈမၼ်း ၵမ်ႈၼမ်လုၵ်ႉတၢင်းမိူင်းမၢၼ်ႈမႃးသေၵေႃႈ ဢၢင်ႈၵႂႃႇႁဵတ်းၵၢၼ်တီႈမိူင်းၶႄႇ။ မိူဝ်ႈပူၼ်ႉသေ ဝၢၼ်ႈၼမ်ႉၽၵ်းၵႃ ၵႂႃႇထိုင်တီႈလူင်းၵုင်း ၸူးဝၢၼ်ႈပၢင်ၸလွပ်ႈၼၼ်ႉ ဢဝ်ပလိၵ်ႈမၼ်းပွင်ႇသေၵေႃႈ ပိၼ်ႈလူမ်ႉၵႂႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇႁႃႈၵေႃႉၼေႃႈ။ ယဝ်ႉၵေႃႈ ဢၼ်လူႉသဵင်ႈထၢင်ႇတီႈၼႆႉ သၢမ်ၵေႃႉ တီႈႁူင်းယႃသွင်ၵေႃႉ ပဵၼ်ၼၢင်းယိင်း ဢႃႇယု 16၊ 17၊ 24 လႄႈ 35 ဢိၵ်ႇတင်းၽူႈၸၢႆးၵေႃႉၼိုင်ႈ။ ဢၼ်ၸဵပ်းသမ်ႉ 13 ၵေႃႉၶႃႈ ယူႇတီႈမုၵ်ႉၸုမ်းပရႁိတၶဝ် သူင်ႇယူတ်းယႃတူဝ်ဝႆႉတီႈႁူင်းယႃၼမ်ႉၽၵ်းၵႃယဝ်ႉၼႆၶႃႈ။ ထိုင်မႃးယၢမ်းဝၢႆးဝၼ်း 2 မူင်းသမ်ႉၼႆ ၵူၼ်းတၢင်ႇၵူၼ်းဢွၵ်ႇၶၢဝ်းတၢင်းလမ်းၼိုင်ႈ လႆႈပဵၼ်ၽေးၵိုင်ႉၵၢင်ႉ ပိၼ်ႈလူမ်ႉတီႈႁိမ်းဝၢၼ်ႈၶိူဝ်းၼိမ်း ၸႄႈဝဵင်းလႃႈသဵဝ်ႈ ၸိုဝ်ႈၵႃးႁွင်ႉဝႃႈ သူၺ်ႇတွင်ႇတၢၼ်းၶႃႈ။ လုၵ်ႉႁေႃၼႂ်းဝူင်ႈၵၢင် ၸႄႈဝဵင်းလႃႈသဵဝ်ႈ လႄႈ ဝဵင်းလိူဝ်ႇ မီးၵူၼ်းၶီႇမႃးၸွမ်း 12 ၵေႃႉ လူႉသဵင်ႈထၢင်ႇတီႈသီႇၵေႃႉ ၸၢႆးသွင် လႄႈ ယိင်းသွင် ဢၼ်လႆႈတိူဝ်ႉၸဵပ်းသမ်ႉပႅတ်ႇၵေႃႉ။ ၾၢႆႇတၢင်းၸုမ်းပရႁိတ သူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်လႃႈသဵဝ်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ၵဵဝ်ႇၵပ်းဝႆႉလွင်ႈၵၢၼ်ႁေႃႈလူတ်ႉၵႃးၼႆႉၵေႃႈ လီၾၢင်ႉၼႆႉတႄႉၶႃႈၼေႃႈ။ ၸိုဝ်ႈမၼ်းၼႆႉၵေႃႈ သမ်ႉပေႃးႁွင်ႉဝႃႈ ၽေးၵိုင်ႉၵၢင်ႉ ပေႃးဝႃႈပဵၼ်မႃးၼႆၵေႃႈ မၼ်းၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ မၢင်ၵေႃႉၵေႃႈ ပဵၼ်ၽေးၵိုင်ႉၵၢင်ႉ ပဵၼ်ဢိတ်းဢွတ်းဢွတ်းၼႆၼေႃႈ။ မၢင်ၵေႃႉၵေႃႈပဵၼ်ႁႅင်း မၢင်ၸိူဝ်းၵေႃႈထိုင်သၢႆၸႂ်ၵမ်းလဵဝ်ၼႆၶႃႈ။ ဝူင်ႈဝၢင်းၼႆႉၵေႃႈ ပဵၼ်ၶၢဝ်းသွၼ်းၼမ်ႉၶႃႈၼေႃႈ ပီႈၼွင်ႉၶႃႈ။ မၢင်ၸိူဝ်းၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ၵႂႃႇတႂ်ႈမိူင်းၼိူဝ်ၵၼ်ၵေႃႈမီး မၢင်ၵေႃႉၵေႃႈႁဵတ်းၵၢၼ်ၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ မီးၽႂ်ၵႂႃႇဢႅဝ်ႇၽွင်ႈၶႃႈ မီးၽႂ်လႆႈလိုဝ်ႈၵၢၼ်လိုဝ်ႈငၢၼ်းၽွင်ႈ ဢေႃႈ လၢတ်ႈၼႄၵၼ်မႃးလႆႈၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။